မႂ်ႇသုင်ပီႈၼွင်ႉ ၸုမ်းပၼ်ႁႅင်းၶွင်ၶၢဝ်ႇသဵင်ဢိၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈၶၢဝ်ႇ။ ၵမ်းလိုၼ်းသုတ်း သိုၵ်းလုၵ်ႉၽိုၼ်ႉ သိမ်းလႆႈဝဵင်းၼွင်မႄႈမႆႈ။ ဝဵင်းၼွင်မႄႈမႆႈ ဢၼ်မီးၼႂ်းၸႄႈတွၼ်ႈတိူင်းၸႄႈၵႅင်းပွတ်းၼိူဝ် ႁိမ်းလႅၼ်လိၼ်မိူင်းၶၢင်ၼၼ်ႉ လႆႈထုၵ်ႇတပ်ႉသိုၵ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈလႄႈ တပ်ႉသိုၵ်းလုၵ်ႈႁဵၼ်း ABSDF ၶဝ်သိမ်းလႆႈ မိူဝ်ႈဝၼ်းထီႉ 7 4 လိူၼ် ပီ 2025 ယၢမ်းမူၵ်ႉၶမ်ႈ တိုၵ်းၵၼ်မႃးၸမ် 8 လိူၼ်ၼႆယဝ်ႉ။ ဝၼ်းထီႉ 7 4 လိူၼ် ပီ 2025 ၽူႈမီးပုၼ်ႈၽွၼ်းၼႃႈသိုၵ်းၵေႃႉၼိုင်ႈလၢတ်ႈဝႃႈ ဝၢႆးသေတပ်ႉသိုၵ်းႁူမ်ႈတုမ်လုၵ်ႉၽိုၼ်ႉၶဝ်သိမ်းလႆႈ လွႆထမ်ႈၵျႃႇပၢၼ်ႇ ဢၼ်ပဵၼ်တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၵိုတ်းဝႆႉ ၼႂ်းဝဵင်းၼွင်မႄႈမႆႈၼၼ်ႉ ၵမ်းလိုၼ်းသုတ်း လႆႈသိမ်းဢဝ်ဝဵင်းၼွင်မႄႈမႆႈ ယၢမ်းၵၢင်ၼႂ် 8 မွၵ်ႈပၢႆၼၼ်ႉၼႆယဝ်ႉ။ ၽူႈမီးပုၼ်ႈၽွၼ်းၼႃႈသိုၵ်းၵေႃႉၼိုင်ႈလၢတ်ႈဝႃႈ ၸႂ်ႈၶႃႈ ၶမ်ႈၼႆႉႁဝ်းၶႃႈ တီႉၺွပ်းလႆႈသိုၵ်းမၢၼ်ႈတင်းၼမ် ဢၼ်ၶဝ်မႃးဝၢင်းၶိူင်ႈပၼ် ယဝ်ႉၵေႃႈ မိူဝ်ႈၼႆႉႁဝ်းၶႃႈလႆႈယိုဝ်းမၢၵ်ႇတင်းဝၼ်း တင်းသွင်ၽၢႆႇ ၵူၼ်းလူႉတၢႆမီးယူႇၼႆယဝ်ႉ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈလၢတ်ႈၼႄၼၼ်ႉ ၼႂ်းၶၢဝ်းယၢမ်းပဵၼ်ပၢင်တိုၵ်းၵၼ် တပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၵၢင်ႁၢဝ် ႁိူဝ်းမိၼ်ၸႅတ်ႉလႄႈ Y-12 ၶဝ်ၸိူဝ်းၼႆႉ မႃးပွႆႇမၢၵ်ႇၼႂ်းပိုၼ်ႉတီႈၼႆယဝ်ႉ။ ဝၼ်းထီႉ 1 4 လိူၼ် ပီ 2025 သိုၵ်းမၢၼ်ႈတီႈၵုင်းၵျႃႇပၢၼ်ႇ ဢၼ်ၵိုတ်းဝႆႉတီႈဝဵင်းၼွင်မႄႈမႆႈ ၵမ်းလိုၼ်းသုတ်းၼၼ်ႉ ဢွၵ်ႇမႃးတီႈတပ်ႉပၢင်သဝ်းၶဝ်သေ ၶိုၼ်ႈၼႃႈပဵၼ်ထႅဝ်မႃး။ သိုၵ်းလုၵ်ႉၽိုၼ်ႉၶဝ် လိုပ်ႈလမ်းယိုဝ်းသိုၵ်းမၢၼ်ႈ ၶဝ်ႈမႃးတင်းတပ်ႉပၢင်သဝ်းၶဝ်သေ ၸင်ႇသိမ်းလႆႈတပ်ႉပၢင်သဝ်းၶဝ်တင်းသဵင်ႈယူႇယဝ်ႉ။ ၵူၼ်းသိုၵ်းၵေႃႉၼိုင်ႈလၢတ်ႈဝႃႈ မိူဝ်ႈၶဝ်ႈပၢင်တိုၵ်းၼၼ်ႉ ႁဝ်းလႆႈတိုၵ်းၵၼ်တီႈၼၼ်ႈတီႈၼႆႈသေ ၶဝ်ႈမႃးတၢင်းၵျွင်းမဵဝ်းမႃႉ တၢင်းလွႆၽြႃးၼွၼ်းၼၼ်ႉ ၸင်ႇသိမ်းလႆႈလွႆၵုင်းၵျႃႇပၢၼ်ႇဝႃႈၼႆ။ လွႆထမ်ႈၵျႃႇပၢၼ်ႇၼႆႉ ပဵၼ်လွႆဢၼ်လတ်းၽၢၼ်ႇၽၢႆႇဢွၵ်ႇၽၢႆႇတူၵ်းသေ ပဵၼ်တီႈဢၼ်မီးၽႅၼ်ၵၢၼ်တႃႇၽွင်းငမ်း ၼွင်မႄႈမႆႈလႄႈ သဵၼ်ႈတၢင်းသူၺ်ႇပူဝ်ႇ မိတ်ႉၵိၼႃး။ တီႈၼိူဝ်လွႆၼႆႉ လိူဝ်သေတပ်ႉသိုၵ်းမၢၼ်ႈယဝ်ႉ မီးထႅင်ႈၵျွင်းမုၼ်ၸဝ်ႈလႄႈ ဝတ်ႉႁေႃသႃႇသၼႃႇၶဝ်ၸိူဝ်းၼႆႉထႅင်ႈတင်းၼမ်ဝႃႈၼႆ။ တပ်ႉသိုၵ်းႁူမ်ႈတုမ်လုၵ်ႉၽိုၼ်ႉၶဝ် တႄႇဝၼ်းထီႉ 16 လိူၼ်ဢေႃးၵၢတ်ႉ ပီ 2024 ပီၵၢႆၼၼ်ႉ ၶဝ်ၶဝ်ႈတိုၵ်းဝဵင်းၼွင်မႄႈမႆႈ ဝၢႆးသေၶၢဝ်းတၢင်း 2 လိူၼ်ပၢႆယဝ်ႉ ၶဝ်သိမ်းဢဝ်ပွၵ်ႉႁိမ်းဝၢင်းဝဵင်းၼၼ်ႉတင်းမူတ်းသေ ၵိုတ်းဝႆႉတပ်ႉပၢင်သဝ်းထမ်ႈၵျႃႇပၢၼ်ႇ ဢၼ်ပဵၼ်တပ်ႉၶွင်ႇသီႇသိုၵ်းမၢၼ်ႈဢၼ်လဵဝ်ၵူၺ်းယဝ်ႉ။ သိုၵ်းလုၵ်ႉၽိုၼ်ႉၶဝ် ဝၢႆးသေတိုၵ်းသိမ်းလႆႈတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈၶဝ်ယဝ်ႉ ၺွပ်းလႆႈႁႂ်ႈသိုၵ်းၶွင်ႇသီႇသိုၵ်းမၢၼ်ႈလႄႈ ပႃးၸဵမ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယမ်းတင်းၼမ် ၵူၺ်းၵႃႈ ၵႃႈႁိုဝ်ဝႃႈၼၼ်တႄႉ ပႆႇလႆႈၼႄပႃးႁူဝ်ယွႆႈမၼ်းဝႃႈၼႆ။ တီႈပၢင်သဝ်းၼၼ်ႉ တပ်ႉသိုၵ်း ABSDF တပ်ႉၸုမ်းၶိုၵ်ႉတွၼ်းမၢႆ 1 သၵၢႆး SR1 လႄႈ တပ်ႉသိုၵ်းဢၼ်ယူႇတႂ်ႈၼႃႈလိၼ်ၶိုၵ်ႉတွၼ်းမၢႆ 1 လွင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ႁူမ်ႈၵၼ်ယူႇသဝ်းဝႆႉၼႆယဝ်ႉ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ၶတ်းၶၼ်ႈဢဝ်ယင်းတႃႇသိမ်းလႆႈဝဵင်းၼွင်မႄႈမႆႈ ဢၼ်မီးတီႈလမ်ႇလွင်ႈၼိူဝ်သဵၼ်ႈတၢင်းသူၺ်ႇပူဝ်ႇ မိတ်ႉၵိၼႃး ဢၼ်ယၢၼ်ၵႆဝဵင်းၸႄႈၵႅင်း ဢၼ်ပဵၼ်ၽၵ်းတူၶဝ်ႈမိူင်းၶၢင် 27 လၵ်းၵူၺ်းသေတႃႉ လႆႈဝၢင်းၶိူင်ႈပၼ်။ ဝဵင်းမေႃႇရူဝ်ႇ ဢၼ်မီးၽၢႆႇဢွင်ႇဝဵင်းၼွင်မႄႈမႆႈ မွၵ်ႈ 20 လၵ်းၼၼ်ႉ လႆႈထုၵ်ႇတပ်ႉသိုၵ်း ABSDF လႄႈ တပ်ႉသိုၵ်းဢူၺ်းလီၶဝ်သိမ်းလႆႈ မိူဝ်ႈလိူၼ်တီႇသႅမ်ႇပႃႇ ပီ 2023 ၼၼ်ႉၼႆယဝ်ႉ။ တပ်ႉသိုၵ်းႁူမ်ႈတုမ်လုၵ်ႉၽိုၼ်ႉ ဢၼ်တိုၵ်းတူဝ်ႈလူင်ပွင်ၸိုင်ႈယိုတ်းဢႃႇၼႃႇၼၼ်ႉ ႁူမ်ႈမိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈ ပႃးၸဵမ်တပ်ႉသိုၵ်းၶၢင် KIA သေ တိုၵ်းယိုဝ်းၵၼ်တင်းၶွင်ႇသီႇသိုၵ်းမၢၼ်ႈၼႂ်းပိုၼ်ႉတီႈ မၼ်းတလေးလႄႈ ၸႄႈၵႅင်း။ ဝဵင်းသႅၼ်ၵူဝ်း ၼႂ်းၸႄႈတွၼ်ႈမၼ်းတလေး တပႄးၵိၼ်းလႄႈ တိူင်းၸႄႈၵႅင်းၸိူဝ်းၼႆႉ လႆႈထုၵ်ႇ MDY PDF လႄႈ တပ်ႉသိုၵ်းဢူၺ်းလီၶဝ် သိမ်းဢဝ်ဝႆႉသေဢမ်ႇၵႃး ပႃးတင်းဝဵင်းၶမ်းပၢတ်ႈထႅင်ႈလူးၵွၼ်ႇ။ ၶၢဝ်ႇၼႆႉ မႃးတီႈသိုဝ်ႇၶၢဝ်ႇမျၢၼ်ႇမႃႇၼၢဝ်း ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။